မႂ်ႇသုင် ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၼႂ်းမိူင်းတႆး လၢႆတီႈလၢႆဝဵင်း ၾၢႆႇပလိၵ်ႈၵုမ်းထိင်းလူတ်ႉၵႃး ဢၼ်ယူႇတႂ်ႈသိုၵ်းမၢၼ်ႈ ၵူတ်ႇထတ်းတီႉၺွပ်းလူတ်ႉၵႃး ဢၼ်ဢမ်ႇမီးဝႂ်လၢႆႇသိၼ်ႇယဝ်ႉ။ မိူၼ်ၼင်ႇ ၸွမ်းၶူဝ်ၶၢမ်ႈၼမ်ႉၶူင်း တီႈတႃႈၵေႃႈ ၸိူဝ်းၼႆႉသမ်ႉ သိုၵ်းမၢၼ်ႈၵူတ်ႇထတ်းတီႉၺွပ်း ၶူဝ်းၵုၼ်ႇ ဢၼ်လုၵ်ႉတၢင်းမိူင်းထႆး ၸိူဝ်းၼႆႉပႃးထႅင်ႈ။ လွင်ႈၼႆႉ တုမ်ႉတိူဝ်ႉ ၵူၼ်းႁေႃႈလူတ်ႉၵႃး ပႃးၸဵမ်ၵူၼ်းၵႃႉၶဝ် ၸိူဝ်းၼႆႉၼႆၶႃႈ။ ၶုၼ်ၸႂ်ထဝ်ႈၼိူဝ်ၵႃးႁေ ၵေႃႈမႅၼ်ႈၶုၺ်ႇတူၺ်းၼႃႇ ၶဝ်မိတ်ႈထႅပ်ႇတူၺ်း ၸွမ်းၵွင်ႇၸွမ်းၽႃႇၸိူဝ်းၼၼ်ႉၼႃႇ။ ၼၼ်ႉၵေႃႈ ၼႂ်းတၢင်းလုၵ်ႉမႃးမိူင်းထႆးၼၼ်ႉ ဢမ်ႇပေႃးလႆႈၸႃႇမႃးၵုၼ်ႇဢဝ်လႄႈ တႃႈၶီႈလဵၵ်းမႃးၼႆႉ ၶဝ်ဢမ်ႇၵုၼ်ႇ ဢမ်ႇပေႃးပႃးမႃးၼႆလႄႈၼႃႇ။ လႄႈဝႃႈ ပိူၼ်ႈႁၢမ်ႈၼႆႉ ၵမ်ႈပၼ်တၢင်ႇ ပေႃးၶဝ်ႁၼ်ၼႆၵေႃႈ ပေႃးၼမ်ၼႆၵေႃႈ ၶဝ်ဢမ်ႇဢဝ်ၵေႃႈ ပေႃးဝႃႈၼမ်ၼႆၵေႃႈ ၶဝ်ဢဝ်ၼၼ်ႉၼႃႇ ၼၼ်ႉၼႆၵေႃႈ ၼၼ်ႉၼႃႇ ၶဝ်ၼၼ်ႉၼႃႇ ပေႃးတၢင်ႇငိုၼ်းၵေႃႈ တၢင်ႇၼႂ်းၵႃႈတၢင်ႇၼၼ်ႉၼႆႉ မၼ်းၶူပ်းၼႆၵေႃႈ ၸဝ်ႈၵႃးၵေႃႈ ပေႃးၵႂႃႇတၢင်ႇမႃး ၼၼ်ႉၼႃႇၼေႃႈ။ ယႃႇပေႁႅင်းၼႃႇ ယႃႇပေႁႅင်းၼႃႇ တႄႉလူဝ်ႇပိူၼ်ႈႁတ်းတၢင်ႇ တႄႉၵေႃႈ ယူႇတီႈ တီႈသုတ်းတၢႆ ဝႃႈၸႅတ်ႈဝႃႈ ပႆႇဢဝ်ၽူႈလီ မၼ်းၼႆႉမီးဢၼ်ၶိုၼ်ႈၼႆႉ ပိူၼ်ႈပၼ်မႃးဢိတ်း ၶွမ်ႇႁွၼ်ႇၼႆႉ တဵမ်မူတ်းလူၺ် မိူဝ်ႈဝၼ်းထီႉ 28 မိူဝ်ႈၼႆႉၼႆႉ မၼ်းၸင်ႇဢွၵ်ႇမႃးၼႃႇ။ ဢမ်ႇလႆႈမႃးတၢင်းလႂ်ၵေႃႈ ဢမ်ႇလႆႈၵူၺ်း။ တလူႇတႄႉ ၸဝ်ႈၵႃးၵေႃႉလႂ်ၵေႃႈ ပိူၼ်ႈႁတ်းတၢင်ႇ ပေႃးဝႃႈပိူၼ်ႈၸိူင်ႉ ၶွင်ၼႆႉ မၼ်းပဵၼ်ပႃးလိၵ်ႈထႆး ပႃးလိၵ်ႈမၢၼ်ႈ ႁႂ်ႈၼၼ်ႉၼၼ်ႉၼေႃႈ မႄႈယဝ်ႉ။ ၶူဝ်ၶၢမ်ႈၼမ်ႉၶူင်း တီႈတႃႈၵေႃႈၼႆႉ ပဵၼ်ဝႆႉၶူဝ်ၵၢႆႇၸူး မိူင်းတႆးပွတ်းၸၢၼ်းလႄႈပွတ်းဢွၵ်ႇ။ ယၢမ်းလဵဝ် သဵၼ်ႈတၢင်းလူႉၵွႆၼမ် လူတ်ႉၵႃးၵႆႉၶမ်။ လိူဝ်ၼၼ်ႉ သိုၵ်းမၢၼ်ႈသမ်ႉ ၵူတ်ႇထတ်းႁႅင်းထႅင်ႈလႄႈ လႆႈၸိူင်ႉၵၢတ်ႈၶၢဝ်းယၢမ်းပႃးထႅင်ႈၼႆၶႃႈ။ ဢၼ်ၼႆႉ ပေႃးၵႂႃႇတၢင်းတႃႈၶီႈလဵၵ်းၼႆႉ ၼႂ်းၵူႈပွၵ်ႈၼႆႉ 12 လေႃႉၵေႃႈ ၵႂႃႇၼမ်။ ၵမ်းၼၼ်ႉ တၢင်းၼႆႉသမ်ႉ ၵႂႃႇယၢပ်ႇ သမ်ႉၵဵတ်ႉၵေႃႈ သမ်ႉၼမ်။ ႁဵတ်းၼၼ်လႄႈ ဢဝ်သဵင်ႈၸႂ်ပႆလႄႈ ၵေႃႈဢမ်ႇၶႂ်ႈၵႂႃႇၼၼ်ႉၼႃႇ။ ၶၢဝ်းယၢမ်းမၼ်းယၢဝ်း ၵိၼ်ၶၢဝ်းယၢမ်းၵေႃႈၼမ်ၼႆ ၵေႃႈၼႆႉ လူတ်ႉၵေႃႈၵွႆၼမ်ၼႃႇ။ ယၢမ်းလဵဝ် ယွၼ်ႉၶူဝ်းၵုၼ်ႇတၢင်းမိူင်းထႆး ဢမ်ႇၸၢင်ႈတေႃႉတၢင်ႇၶဝ်ႈမႃးၵႃႉၶၢႆ မိူၼ်ၵူႈပွၵ်ႈယဝ်ႉလႄႈ ၵူၼ်းၵႃႉၶၢႆၵမ်ႈၽွင်ႈ လႆႈဢဝ်ၶူဝ်းတၢင်းဝဵင်းတူၼ်ႈတီးသေ မႃးၶၢႆၸွမ်းႁၢၼ်ႉၸွမ်းဝဵင်းၽႂ်မၼ်း။ ၵူၺ်းၵႃႈ ယၢမ်းလဵဝ် ၶၢၼ်ၶူဝ်းၵုၼ်ႇသမ်ႉ ပုင်ႈၶိုၼ်ႈႁၢဝ်ႈႁႅင်းမႃးထႅင်ႈ။ ၶဝ်ၵေႃႈလူဝ်ႇလႆႈဢဝ်တၢင်းၵွင်ႇၶီႈၶၢႆ ၶၼ်ၵုၼ်ႇၵေႃႈၶိုၼ်ႈၼႃႇ ၶၼ်ၵုၼ်ႇၵေႃႈၶိုၼ်ႈၼႃႇ ၶွင်ၵိၼ်ၶွင်ယၢမ်ႈၼႆႉယဝ်ႉၼေႃႈ။ ဢူဝ်း ၸမ်ႁၼ်တၢင်းဢဝ်တီႈၵေႃႈ ၶႂ်ႈပိၵ်ႉဢဝ်ၼႃႇ မၼ်းႁူႉတေလႆႈသိုဝ်ႉႁၢင်ႈၶၢႆႁၢင်ႈဢဝ်ဢႃႈ။ မၼ်းပဵၼ်ဢၼ်လႄႈ လၢၼ်ႉလူႇတၢင်းသႃႇလဝ်ႈဝႆႉလီၼေႃႈ။ ပိူၼ်ႈမီးငိုၼ်းၼႆႉ ပိူၼ်ႈၸိူင်ႉၵူၼ်းႁဵတ်းသူၼ်ႁဵတ်းၼႃးၵေႃႈ ယၢပ်ႇၼႃႇလူင် မုၼ်တလူင် မုၼ်တူၺ်းဢႃႈ။ ယၢမ်းလဵဝ် ၸွမ်းသဵၼ်ႈတၢင်းၼႂ်းမိူင်းတႆးပွတ်းၸၢၼ်း တၢင်းပွတ်းဢွၵ်ႇၼႆႉ ၼွၵ်ႈလိူဝ်ၵူတ်ႇထတ်း ဢမ်ႇပၼ်တေႃႉသူင်ႇၶူဝ်းၵုၼ်ႇ ဢၼ်ဢဝ်မႃးတၢင်းမိူင်းထႆးယဝ်ႉ မိူၼ်ၼင်ႇၸွမ်းၵဵတ်ႉလၢၼ်ႇၸိူဝ်းၼႆႉ ယင်းၸႂ်ႉ PSMS ဢႅပ်ႉပလီႇၶေးသျိၼ်း ၵူတ်ႇထတ်းပႃး ၵူၼ်းႁဵတ်း CDM လႄႈ ၵူၼ်းဢၼ်ပႃးၼႂ်းသဵၼ်ႈၸိုဝ်ႈ မၢႆမၢတ်ႈတႃ 505 ၸိူဝ်းၼႆႉသေ မီးလွင်ႈတီႉၺွပ်းၵူၼ်းမိူင်းပႃးၼႆၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈႁဝ်းပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။